မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ႁိူဝ်းမိၼ်ၽႃႇၵၼ်ၼိူဝ်ၵၢင်ႁၢဝ်။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင် တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ႁိူဝ်းမိၼ်ၽႃႇၵၼ်ၼိူဝ်ၵၢင်ႁၢဝ်ၼႆဢေႃႈ။ မိူဝ်ႈၽွင်း ႁိူဝ်းမိၼ်ၶွင်တပ်ႉသိုၵ်းႁိူဝ်းဢမေႇရိၵၢၼ်ႇသွင်လမ်းၶႃႈ မိၼ်ယူႇၼိူဝ်ၵၢင်ႁၢဝ်ၼၼ်ႉသေၵေႃႈ မီးလွင်ႈၽႃႇၵၼ်ၼႆဢေႃႈ။ ၵၢမ်ႇလီလႄႈ ၵူၼ်းၼႂ်းႁိူဝ်းမိၼ်တင်းသီႇၵေႃႉၼၼ်ႉ လွတ်ႈၽေးၼႆၶႃႈ။ ၸိူဝ်းၶဝ်ၼႆႉၵေႃႈ ဝႅၼ်ဢွၵ်ႇႁိူဝ်းမိၼ်ၵႂႃႇ ႁဵတ်းၸိူင်ႉၼႆၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈၼႂ်းပၢင်ပွႆး ဢၼ်ပိူၼ်ႈမိၼ်ၶျူဝ်း ဢႄးၶျူဝ်း တီႈၸႄႈမိူင်းဢၢႆႇတႃႇႁူဝ်ႇ မိူင်းဢမေႇရိၵႃးၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၸွႆႈထႅမ်သေ ပေႃးယဝ်ႉၵေႃႈ တေၵူတ်ႇထတ်းတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ လႄႈ ႁွင်ႈၵၢၼ်ၶၢဝ်ႇ Los Angeles Times တၢင်ႇဝႆႉၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၵူၺ်းၼႆဢေႃႈ။ ၵမ်းၼႆႉတႄႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ၽွင်ႈတွင်ႈတၵ်ႉၵၼ်မႃးလႆႈၼႆၼေႃႈ ပီႈၼွင်ႉႁဝ်းၶႃႈ။ မၢင်ၸိူဝ်းၵေႃႈ တေမီးၵႂၢမ်းထၢမ် မၢင်ၸိူဝ်းၵေႃႈ ၶႂ်ႈပၼ်တၢင်းႁၼ်ထိုင် ၽိူမ်ႉထႅမ်ၶေႃႈမုၼ်း ဝႃႈသင်ဝႃႈၸိူင်ႉၼႆၼႆၶႃႈ။ ႁဝ်းၶႃႈပီႈၼွင်ႉ ဢုပ်ႇဢူဝ်းၵၼ်ၼႆၶႃႈၼေႃႈ။ မႃးဢၢၼ်ႇတူၺ်းတၢင်းႁၼ်ထိုင်ဢွၼ်တၢင်းၶႃႈ။ မိူဝ်ႈလဵဝ်ၼႆႉ ၶႄႇႁူႉဝႃႈ ဢမေႇရိၵၢၼ်ႇဢမ်ႇၵႅၼ်ႇၶႅင်လႆႈယဝ်ႉလႄႈ ၶႄႇၸင်ႇလႆႈပၼ်ႇၾၢင်ႉ လၢတ်ႈပႃးလွင်ႈၵၢၼ်တိုၵ်းၼၼ်ႉယဝ်ႉၼႆၶႃႈဝႃႈ။ ဢေႃႈၶႃႈ လွင်ႈၼႆႉၵေႃႈ လႆႈႁၼ်လၢႆၵေႃႉ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ၶႃႈၼေႃႈဝႃႈ ပေႃးဝႃႈမႃးတူၺ်းလွင်ႈလၢတ်ႈတၢင်းၸႃၶႄႇ ၼႂ်းဝၼ်းမိူဝ်ႈၼႆႉၼႆႉ မိူၼ်ႁၢင်ႈဝႃႈ ၶႂ်ႈႁႅင်းဝႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ၼၼ်ႉယဝ်ႉဢႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ၼွၼ်းၵွၼ်ႇၶႃႈ။ ဢေႃႈ ၼၼ်ႉၼေႃႈ မိူဝ်ႈလဵဝ်လႆႈတိုၼ်ႇၼေႃႈၶႃႈၼေႃႈ။ မိူဝ်ႈလဵဝ်တီႈၶႃႈသႂ်ႇမွၵ်ႇႁွမ်ယူႇ ႁွမ်ပဵၼ်ၵၢင်ၶိုၼ်း ႁဵတ်းၸိူင်ႉၼႆၶႃႈၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးၶႄႇဢွင်ႇမၢၼ်တႄႉ မိူင်းတႆးပွတ်းႁွင်ႇၼၼ်ႉတႄႉ ယၢပ်ႇယဝ်ႉၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၼႂ်းပီၼႆႉ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၶႄႇၼႆႉၵေႃႈ မိူၼ်ႁၢင်ႈဝႃႈ တေလႆႈဝႃႈမႃးႁႅင်း ႁဵတ်းၸိူင်ႉၼႆၶႃႈၼေႃႈ။ ၽူႈၼမ်းလၢႆလၢႆမိူင်းၼႆႉ ပိူၼ်ႈၵေႃႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇ ၸိူင်ႉၼင်ႇႁဝ်းလႆႈထွမ်ႇလႆႈငိၼ်းတီႈၼႂ်းၶၢဝ်ႇၼၼ်ႉယဝ်ႉၶႃႈၼေႃႈ။ ထႅင်ႈဢမ်ႇလၢႆဝၼ်းၼႆႉၼႆႉ ၽူႈၼမ်းၶွင်ရတ်ႉသျႃးၵေႃႈ မီးၽႅၼ်တေၵႂႃႇတီႈမိူင်းၶႄႇ ႁဵတ်းၼႆၼႆၶႃႈၼႆႉၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ လီတႄႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၽူႈၼမ်းတႆးႁဝ်းတႄႉ ၶုၼ်ၵိၼ်ၵျေႃႇ တပႄးသမ်ႉၵိၼ်ၼေႃႇယူႇလၢႆ ၵူၼ်းတႆးဢမ်ႇဢွၼ်ၵၼ်ၶဝ်ႈၸႂ်ၵၢၼ်မိူင်းယဝ်ႉၶႃႈ ၼႆဝႃႈ။ ဢေႃႈ ယိၼ်းၸူမ်းၼမ်ၼမ်ၶႃႈ တီႈပၼ်တၢင်းႁၼ်ထိုင်မႃး။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈတႆး ဢမ်ႇၼၼ်ၵေႃႈ လႆႈႁၼ်ပီႈၼွင်ႉႁဝ်းၶႃႈ တႅမ်ႈပၼ်တၢင်းႁၼ်ထိုင်မႃးၼႆ ၶႃႈသႂ်ႇမွၵ်ႇႁွမ်ၵေႃႈ ၼႂ်းထႃႇၼႃႉတီႈပဵၼ်လုၵ်ႈလၢၼ်တႆးၵေႃႉၼိုင်ႈၼႆၵေႃႈ ပဵၼ်ဢၼ်ၸႅမ်ႈလီတႄႉတႄႉၶႃႈၼႃႇ။ ဢေႃႈ လွင်ႈတၢင်းမၼ်းပဵၼ်ၸိူင်ႉႁိုဝ်ၼႆၵေႃႈ ယိၼ်းၸူမ်းယႂ်ႇၼမ်ၶႃႈဢေႃႈ တီႈပၼ်တၢင်းႁၼ်ထိုင်မႃးယဝ်ႉၵေႃႈ ဢုပ်ႇဢူဝ်းၶႆႈၼႄၼႆၶႃႈၼေႃႈ။ ၶႃႈႁဝ်းၵေႃႈ မၢင်မဵဝ်းမဵဝ်းၶႃႈၵေႃႈ ဢမ်ႇႁူႉၶႃႈၼေႃႈ ၵေႃႈလႆႈႁဵၼ်းႁူႉဢေႃႈ တီႈပီႈၼွင်ႉႁဝ်းၼႆႉယဝ်ႉၼႆၶႃႈ။ ယူႇၵျွင်းမႄးသေ ႁပ်ႉထွမ်ႇၶၢဝ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢၵွင်ႉၸပၢၼ်ႇဢၼ်ဝႃႈၼၼ်ႉ လႆႈငိုၼ်းတႄႉယူႇႁႃႉၼႆၼေႃႈ။ ဢေႃႈ ၼႆႉၵေႃႈပဵၼ်ၵႂၢမ်းထၢမ်တီႈလီတႄႉၶႃႈဢေႃႈ။ မၼ်း ၶႃႈၵေႃႈယုမ်ႇယမ်ဝႃႈ လၢႆလၢႆၵေႃႉၵေႃႈ လႅပ်ႈတေၶႂ်ႈႁူႉၼႆၶႃႈၼေႃႈ။ ၶေႃႈၵႂၢမ်းဢၼ်ဝႃႈ ဢၵွင်ႉၸပၢၼ်ႇဢၼ်ဝႃႈၼၼ်ႉ ဢၼ်တႄႉမၼ်းၼႆႉ မၼ်းဢမ်ႇၸႂ်ႈလႄႈဝႃႈပဵၼ်ၸပၢၼ်ႇၵူၺ်းၶႃႈၼေႃႈ၊ မၼ်းတေမီးယူႇလၢႆလၢႆမိူင်း။ ပေႃးဝႃႈၶႃႈတွင်းၽိတ်းတႄႉၵေႃႈ လႅပ်ႈတေမီးမွၵ်ႈၵဝ်ႈမိူင်းၸိူဝ်းၼႆႉၶႃႈ။ ၼႂ်းၼၼ်ႉၵေႃႈပႃးမိူင်းဢမေႇရိၵႃးၼႆၶႃႈ။ ၶႃႈၵေႃႈတေၶႂ်ႈၼႄတူဝ်ထူပ်းၶႃႈပႃးၶႃႈၼေႃႈ။ သုၼ်ႇတူဝ်ၶႃႈ ၶႃႈၵေႃႈပိုတ်ႇမိူၼ်ၵၼ် ဢၵွင်ႉၶွင်ဢမေႇရိၵႃး ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ၵေႃႈမၼ်းမီးပိူင်မၼ်းၶႃႈၼႃႇ တႃႇတေလႆႈငိုၼ်းၼႆႉ မၼ်းၵေႃႈဢမ်ႇငၢႆႈၼႆၶႃႈၼေႃႈ။ မိူဝ်ႈလိူၼ်ထီႉ 12 တီႈပူၼ်ႉမႃးၼႆႉၶႃႈ ယွင်ႈၵေႃႈဢွၵ်ႇပိူင်ဝႃႈ ပေႃးဝႃႈႁဝ်းၶႃႈႁဵတ်းၶလိပ်ႉဝီႇတီႇဢူဝ်ႇတၢင်ႇၵႂႃႇ တႃႇတေလႆႈငိုၼ်းၼၼ်ႉၼႆ ၵူၼ်းတူၺ်းၵေႃႈတေလႆႈယူႇၼႂ်းမိူင်းဢၼ်မီးသုၼ်ႇဢၼ်ၵဝ်ႈမိူင်း ၼင်ႇဢၼ်ၶဝ်ဝႃႈမႃးၼၼ်ႉ မိူၼ်ၸိူင်ႉဝႃႈ တေလႆႈပဵၼ်ၵူၼ်းတီႈယူႇၼႂ်းဢမေႇရိၵႃးႁႃႉ ၵူၼ်းၸပၢၼ်ႇႁႃႉ ယူႇၼႂ်းမိူင်းၸပၢၼ်ႇႁႃႉ ႁဵတ်းၸိူင်ႉၼႆၵွၼ်ႇ မၼ်းၸင်ႇတေသၢင်ႈငိုၼ်းလႆႈ ႁဵတ်းၼႆၶႃႈၼႆႉၼႃႇ။ မိူဝ်ႈၵူႈပွၵ်ႈတႄႉၵေႃႈ ပေႃးဝႃႈဢၵွင်ႉႁဝ်းၶႃႈပဵၼ်ၼႂ်းၵဝ်ႈမိူင်းၼၼ်ႉၼႆ မၼ်းၵေႃႈ သၢင်ႈလၢႆးလႆႈလႆႈ ဢမ်ႇဝႃႈၵူၼ်းတူၺ်းႁဝ်းၶႃႈၼၼ်ႉ ယူႇဝႆႉတီႈမိူင်းလႂ်ၵေႃႈယဝ်ႉ ႁဵတ်းၸိူင်ႉၼႆၶႃႈၼႆႉ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ၶိုၼ်းပိုၼ်ၽၢဝ်ႇဝႃႈ တေလႆႈပဵၼ်ၼႂ်းၵဝ်ႈမိူင်းဢၼ်ဝႃႈမႃးၼၼ်ႉၵူၺ်း ၵူၼ်းတူၺ်း မၼ်းတေလႆႈပဵၼ်ၼႂ်းၵဝ်ႈမိူင်းဢၼ်ဝႃႈမႃးၼၼ်ႉၵူၺ်း ၸင်ႇတေသၢင်ႈငိုၼ်းလႆႈ ႁဵတ်းၼႆၼၼ်ႉၶႃႈၼႃႇ။ ၵမ်းၼၼ်ႉလႄႈ တႃႇတေသၢင်ႈလႆႈငိုၼ်းတႄႉၵေႃႈ ၶႃႈတႄႉႁၼ်ထိုင်ဝႃႈ မၼ်းၵေႃႈဢမ်ႇငၢႆႈ ႁဵတ်းၸိူင်ႉၼႆၼႃႇ။ သုၼ်ႇတူဝ်ၶႃႈ ၶႃႈပိုတ်ႇမိူဝ်ႈလိူၼ်ထီႉ 10 ၶႃႈၼေႃႈ၊ မိူဝ်ႈလဵဝ်ၵေႃႈ လိူၼ်ထူၼ်ႈထီႉ 5 ၼႆႉ ၶဝ်ႈတၢင်းလၢႆလိူၼ်ယဝ်ႉၼႆႉ ငိုၼ်းၶဝ်ႈၶႃႈၼႆႉ ယင်းဢမ်ႇထိုင် 10 တေႃႇလႃႇၶႃႈၼႆႉ။ ဢၼ်ၼႆႉတႄႉၵေႃႈ ၶႃႈလၢတ်ႈၼႄပီႈၼွင်ႉႁဝ်းၶႃႈ ၸွမ်းၼင်ႇဢၼ်တႄႉ ယဝ်ႉၵေႃႈ တူဝ်ထူပ်းၼႆႉ မၢင်ၶလိပ်ႉၼႆႉ ၵူၼ်းတူၺ်းၵေႃႈ ပဵၼ်ႁူဝ်မိုၼ်ႇႁူဝ်သႅၼ်မၼ်းၶႃႈၼေႃႈ။ ၵူၺ်းၵႃႈ ငိုၼ်းၼႆႉ မၼ်းဢမ်ႇၶဝ်ႈၼမ်ဢီႈသင်ၶႃႈၼႃႇ ပီႈၼွင်ႉႁဝ်း ၶုၼ်ၼပ်ႉႁူမ်ႈလၢႆလၢႆလိူၼ်ၶႃႈၼေႃႈ။ ဢမ်ႇထိုင် 10 တေႃႇလႃႇ ငိုၼ်းၶဝ်ႈပၢၼ်ဝႃႈႁင်ၵေႃႈ တမ်ႇမီးၶႃႈတေႃႇထိုင်မိူဝ်ႈလဵဝ် ႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇလူၺ်ႈလွင်ႈ ၵၢၼ်ႁႃငိုၼ်းတၢင်းဢွၼ်ႊလၢႆႊဝႃႈသင်ဝႃႈၸိူင်ႉၼႆ ပီႈၼွင်ႉၶႃႈ မၢင်ၸိူဝ်းၵေႃႈတေမီးၵႂၢမ်းထၢမ်ၼေႃႈဝႃႈ မၼ်းလႆႈငိုၼ်းတႄႉယူႇႁႃႉ ဢမ်ႇဝႃႈတေပဵၼ်ႁိူၼ်းသီလႅင် ႁိူၼ်းသီၾႃႉဝႃႈၸိူင်ႉၼႆၼႆၼေႃႈ။ ဢၼ်ၼႆႉၶႃႈၵေႃႈတေယွၼ်းၶႆႈၼႄတေႃႇထူပ်းၶႃႈၼႃႇ။ ပေႃးထၢမ်ဝႃႈလႆႈႁႃႉၼႆ မၼ်းၵေႃႈလႆႈယူႇၶႃႈၼႃႇ။ ပေႃးထၢမ်ဝႃႈမၼ်းၼမ်ႁႃႉ ဢၼ်ဝႃႈၼႆ မၼ်းၵေႃႈဢမ်ႇၸႂ်ႈၼမ်ဢီႈသင်ၶႃႈၼေႃႈ မၼ်းၵေႃႈဢမ်ႇၸႂ်ႈလႄႈဝႃႈလႆႈၼမ်ဢီႈသင်ၼႆၼၼ်ႉၶႃႈၼႃႇ။ ၼႆ မိူၼ်ၸိူင်ႉၼင်ႇသုၼ်ႇတူဝ်ၶႃႈၼႆႉ ပီႈၼွင်ႉၶႃႈ မၢင်ၸိူဝ်းၵေႃႈတေမီးၵႂၢမ်းထၢမ် ဢူဝ်း ႁဝ်းၼႆႉၵေႃႈႁၼ်သၢႆမွၵ်ႇႁွမ်ႁဵတ်းယူႇၵူႈဝၼ်းၵူႈဝၼ်းၼႆ။ သုၼ်ႇတူဝ်ၶႃႈၼႆႉ ၶႃႈလၢတ်ႈၵၢင်ၸႂ်ၶႃႈၼေႃႈ ထီႉၼိုင်ႈၼႆႉၼႆႉ ၶႃႈႁဝ်းမီးယိူင်းဢၢၼ်း ၶႂ်ႈႁႂ်ႈၽႃႇသႃႇၵႂၢမ်းတႆးႁဝ်းလႄႈ လိၵ်ႈလၢႆးတႆးႁဝ်းၼႆႉ ပိုၼ်ၽႄႈၼိူဝ်ဢွၼ်ႊလၢႆႊ ၼိူဝ်ဢိၼ်ႇထႃႇၼႅတ်ႉၼမ်ၼမ်ၼႆ။ ယိူင်းဢၢၼ်းၼႆႉၶႃႈ မီးၸဵမ်မိူဝ်ႈၶႃႈၵေႃႉလဵၵ်ႉ ၵေႃႉလဵၵ်ႉၼႆႉ မိူဝ်ႈၽွင်းဢႃႇယု 9 ပီ 10 ပီၸိူင်ႉၼႆ မိူဝ်ႈၽွင်းတီႈဢမ်ႇႁူႉသင်ၶႃႈၼေႃႈ ႁဝ်းၶႃႈႁၼ်လိၵ်ႈပိူၼ်ႈမီးၼႆႉ ႁဝ်းၵေႃႈၶႂ်ႈမီးမိူၼ်ၵၼ် ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉတွၼ်ႈၼိုင်ႈႁေ ယဝ်ႉၵေႃႈ ၶႂ်ႈၶႆႈၼႄပီႈၼွင်ႉ ပီႈၼွင်ႉႁႂ်ႈမႄႈၶႆႈၶူဝ်ၶႃႈၼႃႇ။ မိူဝ်ႈၶႃႈၵေႃႉလဵၵ်ႉ မွၵ်ႈ 8 ပီ 9 ပီၼႆႉ ၶႃႈပဵၼ်ၵူၼ်းတီႈၸိူၵ်ႈထၢမ် ၶႂ်ႈႁူႉသင်ၼႆၵေႃႈ ထၢမ်ပိူၼ်ႈတိၵ်းတိၵ်း ႁဵတ်းၼႆၼၼ်ႉၼႃႇ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ်ၼႆႉ ႁဝ်းၵႂႃႇထၢမ်ပိူၼ်ႈၼေႃႈ ပိူၼ်ႈၵေႃႈၸူမ်းလၢတ်ႈၼႆၵေႃႈမီး။ မၢင်ၵေႃႉၼႆႉ ထၢမ်ယူႇၵေႃႈ ပိူၼ်ႈဢမ်ႇၶႂ်ႈလၢတ်ႈ ႁဵတ်းၼႆၼႃႇ။ မၢင်ပွၵ်ႈၼႆႉ ႁဝ်းၶႂ်ႈႁူႉၼႃႇ ႁဝ်းထၢမ်ပိူၼ်ႈၼႆ မၢင်ၵေႃႉၼႆႉ တင်းပႆတင်းလၢတ်ႈ တင်းပႆတင်းလၢတ်ႈ ႁဝ်းၵေႃႈဢမ်ႇႁူႉတီႈပွင်ႇမၼ်းလီ။ ပေႃးထၢမ်ၼႆၵေႃႈ မိူၼ်ၸိူင်ႉၶဝ်လူင်းၶလိပ်ႉၵႂႃႇလႆႈ ႁူမ်ႈႁူဝ်ဝႃႈ ၶဝ်ၵေႃႈဢမ်ႇၸုၵ်း ဢမ်ႇၼင်ႈႁႂ်ႈသပ်းလႅင်းပၼ်ႁဝ်းလီလီ ႁဵတ်းၸိူင်ႉၼႆၼေႃႈ။ မၢင်ပွၵ်ႈမၢင်လႂ် ႁဝ်းၵေႃႈထၢမ်ပိူၼ်ႈ ပိူၼ်ႈၵေႃႈဢဵၵ်ႇဢၵ်ႉ လၢတ်ႈပိတ်းလၢတ်ႈပွတ်းသႂ်ႇႁဝ်းၼႆ ႁဝ်းၵေႃႈလႆႈၼႃႈလဵၵ်ႉၶႃႈၼေႃႈ။ မိူဝ်ႈၵေႃႉလဵၵ်ႉၼႆႉ ႁဝ်းၵေႃႈလၢတ်ႈၼႂ်းၸႂ်ႁဝ်းဝႃႈ ဢူဝ်း ပေႃးဝၼ်းၼိုင်ႈမႃးၼေႃႈ သင်ၸိူဝ်ႉၼင်ႇဝႃႈ ႁဝ်းပွင်ပဵၼ်လႆႈ ပေႃးတွၼ်ႈတွၼ်ႈၼိုင်ႈၼႆႉ ပေႃးဝႃႈပိူၼ်ႈမႃးထၢမ်ႁဝ်းဝႃႈသင်ဝႃႈ ႁဝ်းတေဢမ်ႇႁဵတ်းၸိူင်ႉၼႆ ႁဝ်းတေၶတ်းၸႂ် ပိုၼ်ၽႄႈတၢင်းႁူႉတၢင်းႁၼ်ၼႂ်းတူင်ႇဝူင်းၼႆႉ ၶႃႈၵေႃႈမီးၼမ်ႉၸႂ်ၸိူင်ႉၼႆ ၶႃႈလၢတ်ႈတူဝ်ၸဝ်ႈၵဝ်ႇၶႃႈ ၸဵမ်မိူဝ်ႈၶႃႈၵေႃႉလဵၵ်ႉ ႁဵတ်းၸိူင်ႉၼႆၼႆႉ ၵွပ်ႈၼၼ်လႄႈ ၵူႈဝၼ်းဝၼ်းၼႆႉၵေႃႈ ၸွမ်းၼင်ႇတီႈဢၼ်ၸဝ်ႈၵဝ်ႇပွင်ပဵၼ်လႆႈၶႃႈၼေႃႈ။ ပေႃးဝႃႈလႆႈႁူႉလႆႈႁၼ်ၼင်ႇၵေႃႈ ဢဝ်မႃးဢုပ်ႇလၢတ်ႈၶႆႈၼႄဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼႃႇ။ ယွၼ်ႉဝႃႈမိူဝ်ႈၵေႃႉလဵၵ်ႉၼႆႉၵေႃႈ ၽဝၸၢတ်ႈပၢၼ်ၵေႃႈ ဢမ်ႇမီးလွင်ႈငၢႆႈလူမ်ၵႃႈႁိုဝ်ၶႃႈၼေႃႈ ၵေႃႈလႆႈတေႃႇသူႈ လႆႈၶတ်းၸႂ်ၵေႃႈ တုၵ်ႉၶယူႇ ႁဵတ်းၸိူင်ႉၼႆၶႃႈၼႃႇ။ ၼႆႉ ယိူင်းဢၢၼ်းသုင်သုတ်း တီႈဢၼ်ၶႃႈမီးၼႂ်းဢူၵ်းၼႂ်းၸႂ်ႁေၵေႃႈ ၶႃႈၵေႃႈႁဵတ်းယူႇၵူႈဝၼ်းဝၼ်းၼႆႉ ႁဵတ်းၸိူင်ႉၼႆၼေႃႈ။ တေႁဵတ်းလႆႈၵႃႈႁိုဝ် ႁဝ်းၵေႃႈတေ ႁဝ်းၵေႃႈဢမ်ႇႁူႉၼၼ်ႉၶႃႈၼႃႇၼေႃႈ။ ၸွမ်းၼင်ႇပွင်ပဵၼ်လႆႈႁေၵေႃႈ ႁဵတ်းၵႂႃႇၸိူင်ႉၼၼ်ၼႆၶႃႈ။ တွင်ႈထၢမ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼႃႇ။ ပၼ်ႁႅင်းယူႇၶႃႈၼႆၼေႃႈ။ ၵွပ်ႈတႆးႁဝ်းဢမ်ႇမီးတၢင်းႁူႉလႄႈ သိုၵ်းတႆးတေႃႇတႆး ၸင်ႇလႆႈတိုၵ်းၵၼ်ဝႃႈ။ ပေႃးလၢတ်ႈၵဵဝ်ႇလူၺ်ႈလွင်ႈၸိူင်ႉၼႆၵေႃႈ ပဵၼ်ၸႂ်ဢမ်ႇလီၸွမ်းတႄႉၼႆၶႃႈၼေႃႈ။ မိူဝ်ႈလႂ် ၼၼ်ႉယဝ်ႉဝႃႈ ၵၢၼ်တီႈႁဝ်းၶႃႈမေႃဢွမ်ႇလွမ်ၽွမ်ႉၵၼ် ယဝ်ႉၵေႃႈၸွႆႈထႅမ်ၵၼ်ၼေႃႈ ဢမ်ႇၽိတ်းၵၼ်ၶိုၼ်း ဢမ်ႇယႃႉၵၼ်ၶိုၼ်းလႄႈ ၸိူင်ႉၼႆၵေႃႈ မၼ်းၵေႃႈတေပဵၼ်လွင်ႈလီပွတ်းတွၼ်ႈတွၼ်ႈၼိုင်ႈ ၼႂ်းတူင်ႇဝူင်းႁဝ်း ၼႂ်းၸိူဝ်ႉၶိူဝ်းႁဝ်းဝႃႈ ၸိူင်ႉၼႆႁဵတ်းၼႆလူး။ ပေႃးဝႃႈႁဝ်းၶႃႈမႃးတူၺ်းၼႆ ဢၼ်မိူင်းႁဝ်းၶႃႈၼႆႉ ႁဝ်းမီးၵူႈမဵဝ်းမဵဝ်းၶႃႈၼေႃႈ။ ဢၼ်တီႈႁဝ်းၶႃႈယုပ်ႈယွမ်းတႄႉၵေႃႈ လွင်ႈဢွမ်ႇလွမ်ၽွမ်ႉၵၼ် ၸိူင်ႉၼႆၶႃႈၼႃႇ။ လွင်ႈႁဵတ်းတၢင်းသၢင်ႈ ယဝ်ႉၵေႃႈပၢႆးဝူၼ်ႉဝႃႈသင်ဝႃႈ ၸိူင်ႉၼႆႁဵတ်းၼႆၶႃႈဢေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ သိုဝ်ႇၶၢဝ်ႇတႆးႁဝ်းၶႃႈၼႆႉ ၵိုင်ႇလီမီးၼမ်ၼမ်ၼႆ မႅၼ်ႈယဝ်ႉၶႃႈဢေႃႈ။ တၢင်းႁၼ်ထိုင်ၶႃႈတႄႉၵေႃႈ ဢမ်ႇဝႃႈတေပဵၼ်လွင်ႈဢီႈသင်ၵေႃႈယဝ်ႉၶႃႈၼႃႇ မၼ်းမီးၼမ်ၵႃႈႁိုဝ်ၵေႃႈ လီၵႃႈၼၼ်ႉၶႃႈၼေႃႈ ၼင်ႇႁိုဝ် ပေႃးတေႁိူဝ်ႈႁိူင်းၶိုၼ်ႈယႂ်ႇဝႃႈသင်ဝႃႈ ၸိူင်ႉၼႆႁဵတ်းၼႆၼႃႇ။ ၵူၺ်းၵႃႈဝႃႈ ဢီႈသင်သေဢမ်ႇဝႃႈၶႃႈၼေႃႈ ပေႃးဝႃႈမိူဝ်ႈႁဝ်းၶႃႈတေႁဵတ်းသင်သေဢမ်ႇဝႃႈ ႁဝ်းၶႃႈလဵပ်ႈႁဵၼ်း ၵဵဝ်ႇလူၺ်ႈလွင်ႈပိုၼ်ႉထၢၼ် လွင်ႈဢၼ်တီႈႁဝ်းၶႃႈတေႁဵတ်း ပိုၼ်ႉထၢၼ်လွင်ႈၵၢၼ်လွင်ႈငၢၼ်းၵေႃႈလႄႈသင် ပိုၼ်ႉထၢၼ်လွင်ႈပၵ်းပိူင်လႄႈ ၸိူင်ႉၼႆၵေႃႈ လမ်ႇလွင်ႈၶႃႈၼႃႇ။ ၶႃႈလႆႈႁၼ်မိူဝ်ႈလဵဝ်ၼႆႉ မီးၵူၼ်းလၢႆၵေႃႉၼေႃႈ ၵေႃႈႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ လၢႆလၢႆလွင်ႈႁဵတ်းၼႆၵေႃႈ ပဵၼ်လွင်ႈတီႈလီဢီးလူၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ လွင်ႈႁဵတ်းၵၢၼ်ၵႃႉၵၢၼ်ၶၢႆၸိူင်ႉၼႆၼေႃႈ မၢင်ၸိူဝ်းၵေႃႈဝူၼ်ႉဝႃႈမၼ်းငၢႆႈႁဵတ်းၼႆ ယဝ်ႉၵေႃႈဢဝ်ငိုၼ်းဢၼ်ၵဵပ်းဝႆႉတင်းၸူဝ်ႈတင်းၸၢတ်ႈၼႆႉ မႃးလူင်းတိုၼ်းႁႂ်ႈႁဵတ်းသၢင်ႈၵႂႃႇ မိူဝ်ႈပိူၼ်ႈဢမ်ႇၵူတ်ႇထတ်း တႄႉတႄႉဝႃႈဝႃႈၼႆတႄႉ မၼ်းလွတ်ႈယူႇဝႃႈၼႆသေတႃႉ မိူဝ်ႈလဵဝ်ၼႆႉ ပိူၼ်ႈၵေႃႈၵူတ်ႇထတ်းႁႅင်းၼႃႇယဝ်ႉၶႃႈၼေႃႈ။ ထတ်းႁႅင်းၼႃႇႁေ မၢင်တီႈၼႆႉၵေႃႈ ၺႃးပိူၼ်ႈထတ်းၺႃး ပေႃးဝႃႈပိူၼ်ႈထတ်းၺႃးယဝ်ႉၼႆၵေႃႈ ၵၢၼ်ၵေႃႈဢမ်ႇပဵၼ် ၵူၺ်းယဝ်ႉ ၵုမ်ႇၵႃႈ သမ်ႉထုၵ်ႇၺႃးမၢပ်ႇမႆႈထႅင်ႈ ငိုၼ်းတီႈဢၼ်ၵဵပ်းဢၼ်ႁွမ်ဝႆႉၼၼ်ႉၵေႃႈ ႁၢမ်ႈသႂ်ႇၵႂႃႇၼႂ်းၵၢၼ်လူင်းတိုၼ်းႁႂ်ႈၼႆ ဢလူဝ်း ႁၼ်မၢင်ၵေႃႉၵေႃႈ ထူပ်းတၢင်းယၢပ်ႇၼႆၶႃႈ။ ၵွပ်ႈၼၼ်လႄႈ ၵၢၼ်တီႈႁဝ်းၶႃႈႁဵၼ်းႁူႉ လွင်ႈပိုၼ်ႉထၢၼ်ဢၼ်ႁဝ်းတေႁဵတ်းၽွင်ႈ ယဝ်ႉၵေႃႈ လွင်ႈပၵ်းပိူင်မၢႆမီႈလႄႈ ၸိူင်ႉၼႆၵေႃႈ မၼ်းၵေႃႈလမ်ႇလွင်ႈၶႃႈၼႃႇ။ ပေႃးဝႃႈလွင်ႈဢၼ်တီႈႁဝ်းၶႃႈႁဵတ်း ႁဝ်းၶႃႈသၢင်ႈၼၼ်ႉ မၼ်းထုၵ်ႇမႅၼ်ႈပၵ်းပိူင်ၼႆ မၼ်းၵေႃႈတေယိုၼ်းယၢဝ်းၼၼ်ႉၼႃႇၼေႃႈ။ ပဵၼ်သမ်ႉဝႃႈ မၼ်းတေလႆႈငိုၼ်းၼမ်ၵမ်းလဵဝ်ဝႃႈၼႆသေတႃႉၵေႃႈယဝ်ႉ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ် ႁပ်ႉထွမ်ႇယူႇၶႃႈ။ မၢင်ၵေႃႉၼႆႉ ပိူၼ်ႈၵေႃႈလႆႈၸႂ်တၢင်းလႅတ်းၼႆ။ မႅၼ်ႈယဝ်ႉၶႃႈ မၢင်ၵေႃႉၼႆႉ ပိူၼ်ႈၵေႃႈပဵၼ်ၵူၼ်းလႅတ်းလႅတ်းသဵဝ်းသဵဝ်းၶႃႈၼေႃႈ။ ပိူၼ်ႈၵေႃႈဝႃႈ ဢူဝ်း ပေႃးဝႃႈႁဝ်းႁဵတ်းႁဝ်းသၢင်ႈၵႂႃႇၸိူင်ႉၼၼ်ၸိူင်ႉၼႆၼႆႉ ႁဝ်းတေၸဵဝ်းဢွင်ႇၸဵဝ်းမၢၼ်ဢေႃႈ ႁဝ်းတေၸဵဝ်းမၢၵ်ႈၸဵဝ်းမီး ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မၼ်းၵေႃႈၸႂ်ႈယူႇဝႃႈၼႆသေတႃႉၼေႃႈ ၵူၺ်းၵႃႈဝႃႈ ပေႃးဝၼ်းၼိုင်ႈမႃး ပိူၼ်ႈထတ်းၺႃးႁေ ပိူၼ်ႈၶိုၼ်းဢဝ်တၢင်းၽိတ်းၶိုၼ်း ပိူၼ်ႈၶိုၼ်းယိုတ်းၶိုၼ်းဝႃႈၼႆ မၼ်းၵေႃႈဢမ်ႇၵိုင်ႇၵေႃႈၼေႃႈ ၸွင်ႇဝႃႈၼၼ်ႁႃႉ။ ဢၼ်ၼႆႉတႄႉၵေႃႈပဵၼ်ပၢႆးဝူၼ်ႉၶႃႈ ၵူၺ်းၼင်ႇၵဝ်ႇႁႄႉၼႆႉၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ႁၼ်လီၸွမ်းၼွင်ႉၸၢႆးၼၼ်ႉတႄႉယဝ်ႉၶႃႈ တေလႆႈၵႂႃႇသၢႆတႅၼ်းၶိုၼ်းၼႆၶႃႈဝႃႈ။ မိူဝ်ႈလဵဝ်ၼႆႉ AI မႃးၼႆႉ မၼ်းၵေႃႈမီးၽွၼ်းတုမ်ႉယွၼ်ႈႁႅင်းတႄႉတႄႉဝႃႈဝႃႈၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ ၵူၼ်းၼုမ်ႇၼႆႉ ပေႃးဝႃႈႁဵၼ်းယဝ်ႉယဝ်ႉ တႃႇတေလႆႈၵၢၼ်လႆႈငၢၼ်းလႄႈၸိူင်ႉၼႆၼႆႉ မၼ်းၵေႃႈဢမ်ႇပေႃးယၢပ်ႇၼေႃႈ။ ၵူၺ်းၵႃႈမိူဝ်ႈလဵဝ်တႄႉ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈႁႅင်းၼႃႇဢႃးလႃးႁႄႉၼႆႉ။ ၵူၼ်းတီႈဢၼ်လႆႈၽွၼ်းလီမၼ်းၵေႃႈ ၵူၺ်းပဵၼ်သထေးလူင်ၶဝ် ၸဝ်ႈၵၢၼ်ၸဝ်ႈငၢၼ်းၵူၺ်းၼႃႇၼေႃႈ။ ၵူၺ်းၼႃႇဝႃႈ မၼ်းတေတိုဝ်ႉၶိူၵ်ႈၵူၼ်းၼႆႉတင်းၼမ်ၼႆ လွင်ႈၼႆႉ ဢၼ်ပဵၼ်ၽူႈယႂ်ႇၵူၼ်းလူင်ၶဝ်လႄႈၸိူင်ႉၼႆၼႆႉ ၸွင်ႇပိူၼ်ႈတေႁႃလၢႆးတၢင်းၵႄႈလႆႈဢမ်ႇႁူႉ။ ပေႃးဝႃႈပိူၼ်ႈၵႄႈႁႂ်ႈမၼ်းပဵၼ်ၸိူင်ႉၼႆၵႂႃႇတႄႉ မၼ်းၵေႃႈပဵၼ်လွင်ႈတီႈဢၼ်လီမႆႈၸႂ်ယူႇၶႃႈၼႃႇ လွင်ႈ AI ၼႆႉၼႆႉ။ မိူဝ်ႈလဵဝ်ၼႆႉပဵၼ်ၼၼ်တႄႉၶႃႈၼႃႇ ပီႈၼွင်ႉၶႃႈ။ လွင်ႈၵၢၼ်ႁႃငိုၼ်းႁႃတွင်း ႁႃၵၢၼ်ႁႃငၢၼ်းၼႆႉ ယၢပ်ႇၼႃႇယဝ်ႉ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈမူတ်း။ မိူဝ်ႈၵူႈပွၵ်ႈၼႆႉ ပေႃးဝႃႈပဵၼ်ၵူၼ်းတီႈဢၼ်မေႃလိၵ်ႈမေႃလၢႆးၶႃႈၼေႃႈ မေႃလၢႆၽႃႇသႃႇဝႃႈ မေႃပိၼ်ႇၽႃႇသႃႇဝႃႈ သင်ဝႃႈၸိူင်ႉၼႆၼႆႉ မၼ်းပဵၼ်ၵၢၼ်ပဵၼ်ငၢၼ်းၼႃႇလူး။ မိူဝ်ႈလဵဝ်ၼႆႉ ဢူဝ်း ၵူၼ်းႁပ်ႉပိၼ်ႇၽႃႇသႃႇဝႃႈ သင်ဝႃႈၸိူင်ႉၼႆၵေႃႈ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈၼေႃႈ။ ၵွပ်ႈပိူဝ်ႈဝႃႈ AI ၼႆႉ မၼ်းလႅတ်းၼႃႇၶႃႈၼေႃႈ မၼ်းမႃးႁဵတ်းၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆ မၢင်မဵဝ်းမၢင်မဵဝ်း ပိူၼ်ႈၵေႃႈႁႂ်ႈ AI ႁဵတ်းပၼ်ႁေ မၼ်းၵေႃႈတိူဝ်ႉၶိူၵ်ႈ ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။